ၼႂ်းၵူၼ်းႁူဝ်ပၢၵ်ႇႁူဝ်ႁဵင်လၢၼ်ႉၼႆႉ ဢၼ်ႁဝ်းမႃးၵိူတ်ႇမႃး ပဵၼ်ပေႃႈမႄႈလုၵ်ႈလဵဝ်ၵၼ် ပဵၼ်ပေႃႈမႄႈပီႈၼွင်ႉၵၼ် ပဵၼ်ၵူၼ်းဝၢၼ်ႈလဵဝ်ၵၼ် ပဵၼ်ၵူၼ်းဝဵင်းလဵဝ်ၵၼ် ပဵၼ်ၵူၼ်းၶိူဝ်းလဵဝ်ၵၼ် ပဵၼ်ၵူၼ်းၼင်ၵၼ်ၼႆၼႆႉ ပွင်ႇဝႃႈႁဝ်းၶႃႈမီးၼမ်ႉယၢတ်ႇတႄႉတႄႉ။ သင်ၸိူဝ်ႉဝႃႈႁဝ်းၶႃႈဢမ်ႇမီးၼမ်ႉယၢတ်ႇႁူမ်ႈၵၼ် ပေႃးဝႃႈၼႆ တႃႇတေလႆႈမႃးႁူပ်ႉထူပ်းၵၼ် တေလႆႈမႃးပဵၼ်ပီႈၼွင်ႉၵၼ် တႃႇတေလႆႈမႃးပဵၼ်ပေႃႈမႄႈလဵဝ်ၵၼ်ၼႆႉ မၼ်းဢမ်ႇငၢႆႈငၢႆႈ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈႁဝ်းၶႃႈယူႇၸွမ်းၵၼ် ႁႂ်ႈမေႃဝႆႉၵႃႈၶၼ်၊ မိူဝ်ႈႁဝ်းၶႃႈယူႇႁိမ်းႁွမ်းၵၼ် ဝႆႉမဵတ်ႉတႃႇတေႃႇၵၼ်၊ မိူဝ်ႈႁဝ်းၶႃႈယူႇၸွမ်းၵၼ်ၼႆၼႆႉ ဝႆႉမဵတ်ႉတႃႇၼမ်ၼမ်ၼႆႉ မၼ်းဢမ်ႇသုမ်း။ သင်ၸိူဝ်ႉဝႃႈ ဝၼ်းၼိုင်ႈမႃး ၸူဝ်ႈၵႃႈႁဝ်း ပၢႆႈၽႅပ်ႉတႃ မိူၼ်တႃၼၼ်ႉ ႁဝ်းၶႃႈၸၢင်ႈၽတ်းယၢၼ်ၵၼ်လႆႈ။ ယွၼ်ႉပိူဝ်ႈၼၼ် ၸူဝ်ႈၵႃႈႁဝ်းၶႃႈ တိုၵ်ႉမီးယူႇႁိမ်းႁွမ်းလဵဝ်ၵၼ် ယူႇႁိမ်းၵၼ်ယူႇၼႆႉ ဝႆႉၵႃႈၶၼ်ၵၼ်ၼမ်ၼမ် ဝႆႉမဵတ်ႉတႃႇတေႃႇၵၼ်ၼမ်ၼမ်တႃႉ။ ၼမေႃး ပုတ်ႉထႃႇယ။